မႂ်ႇသုင်ၶႃႈ ၽူပ်ႉၺႃးၵၼ်ထႅင်ႈယဝ်ႉၶႃႈ ၵပ်းၶျွင်ႈၼွင်ႉပီႈသၢဝ်တႆးၼႆႉၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ် ၽၵ်းသူမ်ႈၶူဝ်ႈသႂ်ႇမူၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်မူၽၵ်းၼႆႉၶႃႈၼေႃႈ၊ ၽၵ်းယဝ်ႉၵေႃႈ လၢင်ႉဝႆႉၵေႃႈ ၸႅတ်ႈၼမ်ႉဝႆႉၼႆႉၶႃႈ။ ၼႆႉၵေႃႈ ပဵၼ်ၽၵ်းသူမ်ႈၼႆႉၶႃႈ၊ သွႆးလဵၵ်ႉလဵၵ်ႉဝႆႉၶႃႈ။ ယဝ်ႉၵေႃႈ ၽၵ်းၵီႈၼႆႉၶႃႈ သွႆးဝႆႉၶႃႈ။ ယဝ်ႉၵေႃႈ ၽၵ်းမီႇၽိူၵ်ႇၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ၽၵ်းဝႆႉၶႃႈ။ ပေႃးယဝ်ႉၵေႃႈ မႃးတင်ႈၼမ်ႉမၼ်းၵၼ်ၶႃႈ။ ယဝ်ႉၵေႃႈ ဢဝ်ၽၵ်းမီႇၽိူၵ်ႇလူင်းၶူဝ်ႈၼႆႉၶႃႈ။ ၶူဝ်ႈႁႂ်ႈၽၵ်းမီႇမၼ်းလိူင်မႃးၼႆႉၶႃႈ။ ပေႃးဝႃႈၽၵ်းမီႇလိူင်မႃးယဝ်ႉၵေႃႈ သႂ်ႇမူၼႆႉၶႃႈ။ ယဝ်ႉၵေႃႈ ၶူဝ်ႈႁႂ်ႈမၼ်းပေႃးသုၵ်းၼႆႉၶႃႈ။ ဢၼ်ၼႆႉၵေႃႈ မူသုၵ်းယဝ်ႉၼႆၶႃႈ။ ပေႃးဝႃႈသုၵ်းယဝ်ႉၵေႃႈ သႂ်ႇၽၵ်းသူမ်ႈၶႃႈ။ ၽၵ်းသူမ်ႈဢၼ်ႁဝ်းသွႆးဝႆႉၵေႃႈ သႂ်ႇၼႆၶႃႈ။ ယဝ်ႉၵေႃႈ သႂ်ႇၵိူဝ်ၶႃႈ။ သႂ်ႇၽူင်ၸူႇရူတ်ႉၼႆၶႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ ယဝ်ႉၵေႃႈ ၶူဝ်ႈႁႂ်ႈၽၵ်းသူမ်ႈပေႃးႁႅင်ႈၼႆၶႃႈ။ ဢၼ်ၼႆႉၵေႃႈ လႆႈယဝ်ႉၼႆၶႃႈ။ ပေႃးယဝ်ႉၵေႃႈ ပိၵ်ႉၾႆးၶႃႈ။ ပိၵ်ႉၾႆးယဝ်ႉၵေႃႈ သႂ်ႇၽၵ်းၵီႈလူင်းၶႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ ၵိၼ်လႆႈယဝ်ႉၼႆၶႃႈ။ ပေႃးဝႃႈၵဵၵ်ႉယူႇၼႆၵေႃႈ ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈ။ ယိၼ်းၸူမ်းယဝ်ႉၶႃႈ။